ဢၢႆႈလၢဝ် ဢၢႆႈလၢဝ်။ ၽႂ်မႃးႁွင်ႉၵေႃႈ ၸမ်ၼႆႉၼႆႉမႃး။ မႂ်းႁဵတ်းၵၢၼ်ႁဵတ်းငၢၼ်း ၸႂ်ႈပႆႇၼၼ်ႉမႃး ၼွၼ်းတၢင်းလႂ်ၼႆႉ။ ၶႂ်ႈလပ်းၶႂ်ႈၼွၼ်းၼႆဝႃႈ။ မႆႈၵေႃႈမႆႈ ႁႂ်ႈမႃးၸွႆႈပၼ်ၽွင်ႈၵႃႈ။ လုၵ်ႉဢႆႈ လုၵ်ႉဢႆႈ။ ဢၢႆႈလူႇႁဝ်းၼၼ်ႉ မႃးလႆႈမႆႈၶဝ်ဢွၼ်ၵၼ်ႁဵတ်းယဝ်ႉလႃႈ ၶႃၵေႃႈၸဵပ်းၼႃႇဝႃႈ ၵေႃႈလႆႈၼွၼ်းဢဝ်လႄႈ။ ၵူႈမိူဝ်ႈႁိုဝ်ၵၼ်ၼႃႇ မိူဝ်ႈဝႃး ဢွၼ်ၵၼ်ႁဵတ်းလႃႈ။ ၶၢၼ်ႉတၼ်လပ်းၵေႃႈလႆႈဢဝ်မိူဝ်ႈဝႃး။ လုၵ်ႉၶွင်ၵႃႈၼႆႉ လုၵ်ႉဢႆႈ လုၵ်ႉဢႆႈ။ မႆႈတမ်သူမ်ႈၼႆႉၵေႃႈ သိုဝ်ႉမႃးၼႆႉ လၢၼ်ႉပႃႇသူၼ်ၼႆႉ ဝၢၼ်ႁိပ်ႈပိူၼ်ႈႁဝ်းၼႆႉ ဝၢၼ်ႁဝ်းၼႆႉ မႃးၵေႃႈ။ ၼႆႉ ၶႆႇၶူဝ်ႈ မီးဢဝ်ႁဵတ်းမႃးဝႃႈ။ ၶႅမ်ႉထူၼ်ႈယဝ်ႉဝႃႈ။ ၵၢင်ဝၼ်းဢဝ်ၼႃႇ။ ၵေႃႈ ၶႂ်ႈလပ်းၶႂ်ႈၼွၼ်းၼႆႉ မႃးမႅၼ်ႈၼႆႉ ၶဝ်ၵိၼ်ၶဝ်ႈလႄႈ။ ၽၢႆႇလၢႆလၢႆမႃး မႃးလူင်းၶဝ်ႈၼိုင်ႈၼႆႉ။ ဢူဝ်ႈ ဢၼ်မႃး မၼ်းၵိၼ် 10 ၵမ်းပေႃးဝႃႈ။ ၶဝ်ႁၢင်ႈဝႃႈၵေႃႈၼေႃႈ။ ဢူဝ်ႈ ၶႃႈၼႆႉ ဝၢၼ်တီႈၼႆႉၼႃႇ။ ၵိၼ်ၼမ်ပဵၼ်ၼႃႈ မီးတႃႁဝ်းယူႇဝႃႈ မႃးလႆႈႁူဝ်ပေႃးၸွင်ႇသဵင်ၼႆႉ။ ဢၢႆႈလၢဝ် ၵိၼ်ၵမ်းယႂ်ႇၵမ်းလူင် ပဵၼ်ၼႃႈၵမ်း ၸွႆႈမၼ်းႁဵတ်းၵၢၼ်ၽွင်ႈလေႃႇၼႃႇ။ ဢေႃႈ မႃးၶဝ်ၸဵပ်းဢႃႈ မႃးၽုၵ်ႈမႃးႁူႉမႃးဝႃႈ ၼေႃႈ မႃးၽုၵ်ႈမႃးႁူႉၵၼ်ၼေႃႈ။ ၼေႃႈ ၵိၼ်ၵိၼ်ပုတ်းလူင်းၼႆႉ ယွၼ်းၼႆႉၼႃႇ မီးၶႂ်ႈၵိၼ်ၵၼ်ၼႆႉ ၸႃႉမႃးဝႃႈ။ တူဝ် ၶဝ်ၵိၼ်ၼမ်ၼႃႇ ၶဝ်လႆႈမႃးပိူၼ်ႈၼၼ်ႉၵေႃႈ ငမ်းငမ်းဢႃႈ။ ဢိုပ်းယဝ်ႉၼႃႇ။ ၼၼ်ႉၼႃႇ မႃးႁူႉ ၵိၼ်သင်လႃႇ မႃး မႃးၵမ်းဝၼ်းၼႆႉမေႃႈ။ ၵၢၼ်ၵေႃႈဢမ်ႇႁဵတ်းဢႃႈ။ တမ်သူမ်ႈဝၢင်းလိူဝ်မၢၵ်ႇၶိူဝ်သူမ်ႈဝႆႉဢေႃႈၼၼ်ႉ။ ဢေႃႈ မိူဝ်ႈၼႆႉႁဝ်းပေႃႉၼႃႈၼႆဝႃႈ။ ပေႃႉၼႆမႃး။ ၶႂ်ႈဝႃႈႁိုဝ်ၼႃႇ။ ႁိုဝ်ၼႃႇဢေႃႈ။ ၵႂႃႇ။ လႅတ်ႇၵေႃႈမႆႈဝႃႈမႆႈ။ ၼႆႉ တင်းဝၼ်းတင်းဝၼ်းဢႃႈ လႅတ်ႇၼႆႉၵေႃႈ။ ဝႃႈတႄႉဝႃႈလီ ဢၢႆႈလၢဝ် မႃးႁဵတ်းၵၢၼ်ၼႃႇ မိူဝ်ႈၼႆႉမႃး။ မိူဝ်ႈၼႆႉႁႃႉ လၢတ်ႈၵႂႃႇၼႆ ၵႆႉဝၢင်း ယွၼ်းယုတ်းၼႆ ဝၢင်းတွင်ႉၸဵပ်းၼႆ။ ဢဝ်ထႅင်ႈ ၼွၼ်းႁိူၼ်းမၼ်းၵေႃႈယဝ်ႉဝႃႈ။ ႁႃႉ ၵေႃႈႁၼ်ႁဵတ်းၼၼ်တီႈလဵဝ်ၵေႃႈ တဵမ်ႁူႉမေႃႈ ၵမ်းဝႃႈတွင်ႉၸဵပ်းဝႃႈ ၵမ်းဝႃႈၶႃၵႅၼ်ႇဝႃႈ လၢႆးလိင်ႉႁဵတ်းၼႆၼႆႉ။ ပေႃးမီးၵၢၼ်ၼႆၵေႃႈ ႁၼ်ဝၼ်းၼႆႉၵေႃႈ ပေႃးၵေႃႈ ၼၼ်ႉၼႃႇ။ ယဝ်ႉလႄႈ တၢင်ႇပေႃးမၼ်းလူဝ်ႇၸူမ်းဢႃႈ ၵႃႈႁဝ်းၼင်ႈႁိူဝ်းလႃႈ။ မိူဝ်ႈၼႆႉႁိူဝ်းႁိူဝ်းဢႃႈ ဢဝ်ႁႂ်ႈပွတ်းႁႂ်ႈပႅတ်ႈၼႆႉ။ ဢီႈသင်မႃး ဢၢႆႈပွတ်းၼႆႉၼႆႉ။ ဢၢႆႈဢၼ်ၼမ်ႉမဝ်းၼႆႉ ၵဝ်မီး ၼႆႉ ၶႅမ်ႉ ၶႅမ်ႉလႄႈ ၶႅမ်ႉ ၶႅမ်ႉ။ ပိူၼ်ႈၼၼ်ႉၵေႃႈ လႅပ်ႈၵၼ်ၼေႃႈ ဢၢႆႈႁႃးတႄႉ။ ၼႆႉဢႃႈ ၵဝ်ၼႆႉဢႃႈ ဢၢႆႈလူႁိုဝ်လူ ႁိုဝ်။ မိူဝ်ႈၼႆႉ မီးၵၢၼ်မီးငၢၼ်းယဝ်ႉၼႆႉ ယွၼ်းၵိၼ်လဝ်ႈဢီႈတွင်ႉလူးဢႃႈ ႁိုဝ်ၼႃႇၼႆႉ။ မႃး ၶႅမ်ႉမႃးၼႆႉ ၼႆႉတႄႉ။ ၵွင်မႃးၸွႆႈငၢၼ်းမႂ်းၶဝ်ၼႆႉ မႂ်းၼႆႉ ဢမ်ႇတၼ်းဢဝ်ယဝ်ႉ။ မႂ်းၼႆႉ ၶႃၵေႃႈဢမ်ႇႁၢႆဢဝ်ၼႆ မႂ်းဝႃႈၼႆ တွင်ႉၵေႃႈဢမ်ႇၸဵပ်း။ ၵိၼ်ႁႂ်ႈမူၼ်ႈမူၼ်ႈဢဝ်ၼႃႈ ၵွၼ်ႇၼႃႈ။ ပေႃးမီးၵၢၼ်မီးငၢၼ်းၼႆ ႁွင်ႉၵေႃႈလႆႈတႃႇသေႇ ၵဝ်ၼႆႉၵႆႉလူၺ်ႈဝႃႈၼႃႈ မုင်ႈယႅဝ်းမႂ်းႁွင်ႉၵေႃႈလႆႈၼႃႈ။ ၸွမ်းမႃးၼႃႈ မႃးၼႃႈ ၵေႃႈလႆႈၵႃႈ ၵေႃႈလႆႈမူတ်းၵႅဝ်ႈၼႃႈ မႂ်းဝႃႈ။ သွင် ၼႆႉလႄႈ ႁဝ်းၵေႃႈမႂ်ႇ ယွင်ႈၼႃႈ မူတ်းဢႃႈ။ ႁဝ်းၵေႃႈမူတ်းယဝ်ႉၼႃႈ။ မူတ်းယဝ်ႉ။ ၸၢင်ႈလႆႈၵိၼ်ႁင်းၼႆႉ။ မႂ်းဝႃႈ။ ဢူဝ်ႈ လင်မၼ်းၵေႃႈလီဝႃႈ လီၵႂႃႇၼေႃႈ ၼႃႇလိုမ်းမႃးၵၼ်ၼႃႇ။ သွင်မႃး ၵိၼ် ၵိၼ် ၵႂႃႇ ၵိၼ်ၸႂ်ႈဢေႃႈ။ ပႆ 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 သွင် သွင် သွင်။ ႁိူၺ်း ၵမ်းၼႆႉ ယႃႇမႃး။ မိူဝ်ႈၼႆႉ မၼ်းႁဵတ်းၵၢၼ်ႁဵတ်းငၢၼ်းၼႃႇ ဢဝ်ႁႂ်ႈၶူတ်ႇၼႆႉမႃး။ မီးႁႃႉ။ ႁိူၺ်း မိူဝ်ႈၼႆႉၵေႃႈ လႆႈၶူတ်ႇယႂ်ႇမႃး ဢၢႆႈ။ ၼႄႈ ႁဵတ်းၼႆၵေႃႈ မီးဝၢၼ်ၼႃႇ။ ၶႅမ်ႉ ယႃႇမႃး ယႃႇ ၵႂႃႇတၢပ်ႇ ၼႆႉ မႂ်းယႃႇၽိုင်ႈယႃႉၼႆ။ ယႃႇမႃး။ ၵမ်းဢၢႆႈၶုၼ်လင်မႃၼၼ်ႉ လႆႈဢၢႆထႅင်ႈႁဵဝ်ႈၵမ်း။ ဢိူဝ်ႈဝႃႈ ၶုၼ်လင်လီၼႃႇ။ တီႈၼၼ်ႉ။ ဝႆႉလွင်ႈဢၢႆႈၶုၼ်လင်ၵႅၵ်ႉၼၼ်ႉ။ ႁဝ်းဝႃႈ ၵိၼ်ၼင်ႇတီႈဢေႃႈ။ ၵေႃႈလႆႈဢေႃႈမႃး။ မႃးၼႆႉ ၵမ်းၵေႃႈဢွၼ်မႃးၵႂႃႇ ၵႂႃႇၵိၼ်မႃး။ ပႆ ပႆ ၵမ်းယႂ်ႇမေႃႈလင် ၵမ်းလႆႈယိၼ်းႁႃႉ။ လင်လီမၼ်းၸိုင်မႃး။ ဢၢႆႈၵႅၵ်ႉၼႃႇ ၵေႃႈဝၼ်းၼၼ်ႉၵေႃႈလၢတ်ႈ ၼႄႇ ၵႃႈၼႆႉ မီးၽႂ်ႁူႉ။ ၵဝ်ပၢႆႈလၵ်ႉပၢႆႈမီးဢဝ်မႃးၵိၼ်ပွႆႇၼႃႇၼႆႉ။ ဢိူဝ်ႈ ၵေႃႈလႆႈလူး။ ၵေႃႈလႆႈ။ ၵႂႃႇ သႂ်ႇ သႂ်ႇ။ ၵမ်း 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 ၵမ်း။ တေလႆႈယိၼ်း။ သဵင်ႁႃၼၼ်ႉမႃး။ ၼႂ်းပႃႇၼႆႉ ထိုင်ၼႆႉၵေႃႈ ယုင်းၵေႃႈၼမ်မႄႈ။ ႁိူဝ်ႉ မႆႉၶဝ်ထႅဝ်ႁၼ်ႉၼႆႉမႃး တၢမ်ႇၶဝ်ၵေႃႈ ပေႉလီ ယုင်းၵေႃႈၼမ် ယွၼ်းၵိၼ်လဝ်ႈဢိတ်းၼႃႇ။ လူၺ်ႈ ဢူၺ်း မိူဝ်ႈၼႆႉ ၶူတ်ႇယႂ်ႇတႄႉႁေး။ မႂ်းမႃးဢီႈသင်ၵၼ်ၼႆၵၼ်ၼႆႉ ၵေႃႈမႃး မႆႉၶဝ်လၢမ်းမႃးဝႃႈ ယွၼ်းၵိၼ်ၼႂ်းတွင်ႉလူး။ ဝၢၼ်ပၢၵ်ႇဢဝ်တႄႉ မႂ်းမိူဝ်ႈၼၼ်ႉတႄႉ။ မႂ်းၶဝ်မႃးဢီႈသင်ၵၼ်ၵၼ်ၼႆႉၼႆႉ ႁႃး တၼ်းၸႂ်ၵေႃႈ တွင်ႉၼၼ်ႉၵေႃႈ ယွၼ်းၵိၼ်ဢိတ်းထႅင်ႈဢိတ်းၼႃႇ။ ဝၢၼ်ၸိုၼ်ႈၸႂ်ၵၼ်ၼေႃႈဝႃႈ။ ဢၢႆႈလဝ်ႈၼႆႉ မၼ်းႁွမ်တႄႉဢေႃႈဝႃႈ။ မူတ်းယဝ်ႉၼႆ လဝ်ႈမႂ်းၶဝ်ၼႆႉ မီးလႅင်းဢႃႈ။ တၼ်းလၢင်ႉၼႃႈၵေႃႈ မူတ်းယဝ်ႉမႂ်းဝႃႈ။ ၶႂ်ႈမိူဝ်းၼႄႇ ၵမ်းလုၵ်ႈမီးၵေႃႈ ပႆႁႃၵိၼ်ၶဝ်ႈလၢမ်ၶွင်ထႅဝ်ၼႆႉၵေႃႈ လႆႈမိူဝ်းၵေႃႈ လွႆးလွႆးၼႃႇ။ ငၢၼ်းၼႆႉ ၺႃးၵၼ်မႂ်ႇ။ ဢလူဝ်းဝႆႉ။ ဢလူဝ်း။ မူတ်းယဝ်ႉလႄႈ။ ဢိုပ်းထႅင်ႈယဝ်ႉၼႃႇႁႃႉ။ ၵဝ်ၵၼ်ႉဝႃႈ ၵဝ်ဢွၼ်သူၶဝ်မႃးၵိၼ်ၼႂ်းပႃႇလိုၵ်ႉၼႃႇၼႆႉၼႃႇ ၵဝ်ၵၼ်ႉၶၢမ်ႇယုင်ႈႁႄႉၼႄႇ တိူဝ်ႉမႃးၺႃးၽိုဝ်ႉၼႆႉထႅင်ႈဝႃႈ။ ၵႅၵ်ႉဝႃႈ ၵႅၵ်ႉမႃးႁူႉ။ ၶုၼ်ၼၢင်းမၼ်းၵေႃႈလီတႄႉ။ ၸိူင်ႉၼၼ် ၽႂ်တေႁွင်ႉဝႃႈ ၶုၼ်ၼၢင်းမႃးလႃႇႁမ်ႉ။ ဢိူဝ်ႈ ၵဝ်ဝႃႈလႆႈၵေႃႈမႃး ၵိၼ်ႁွတ်ႈပဵၼ်ၼႂ်းၼမ်ႉၼႆႉ ၸွမ်းႁၼ်ၼိုင်ႈယဝ်ႉမႃး။ ၵဝ်ဝႃႈလႆႈ ၵွင်ႈတိုၵ်ႉမႃးႁၼ်ၵေႃႈ ၶႂ်ႈၵိူၼ်းၼႃႇ ၵဝ်ဝႃႈလႆႈ။ မၼ်းၶၢမ်ႇၵတ်းဢွၵ်ႇမႃးၵိၼ် ၸွမ်းႁဝ်းၸဵမ်ၼႂ်းၼႆႉထႅင်ႈၵေႃႈယဝ်ႉမႃး ဝႃႈ။ မႅတ်ႈပိုတ်ႇၵိၼ်ၵွၼ်ႇၼႆႉ တေမႃးၸွမ်းႁဝ်းလႃႈ။ ဢဝ်လႃႈ ႁႅင်းႁိုဝ်မႃး။ ႁၢႆၼေႃႈ။ ႁၢႆလႃႈ ၵမ်းတဵမ် ၸူမ်းယင်းၼႃႇ ၼၼ်ႉၶႂ်ႈၵိၼ်ဢဝ်။ သဵင်ႁၢၼ်မႃး။ ဢေႃႈ လႃႈ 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 ၺႃးၸုမ်းမူႇၼႆႉထႅင်ႈဢိူၺ်း ၵဝ်ၼႆႉ မၢၼ်ႇၵူႈဝၼ်းလဵဝ်ၵၼ်ၼႆႉလႄႈ မႃးႁႃႁွႆလႄႈ မႃးၸွမ်းၺႃးၶဝ်ထႅင်ႈဢႃႈ။ လူႉ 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 ဢိူၺ်း ယွၼ်းၵိၼ်လဝ်ႈ မႂ်းၶႂ်ႈတွင်းလူး။ ထႅင်ႈႁမ်ႉဢႃႈ။ ဢူၺ်း ႁႃႁွႆၵေႃႈလႆႈ ဢူဝ်ႈ မိူဝ်ႈလဵဝ်ၼႃႇ ၵတ်းၵေႃႈၵတ်း ဢႅမ်ႇလဝ်ႈၶဝ် မီးၵူႈတီႈလႄႈၼေႃႈ။ ယွၼ်းၵိၼ်တွင်းလူးဝႃႈ။ ၵႂႃႇထႅင်ႈ။ ၵႂႃႇထႅင်ႈ ဢႅမ်ႇယႂ်ႇၵႄႇၼႃႇၼႃႇ။ တွင်းၼႆႉၵေႃႈ ပႆႇထိုင်ၸႂ်ၵဝ်ႁိူၺ်း။ ယွၼ်ႉဢိတ်းၼႃႇ။ ဝႃႈ ဢိတ်းမၼ်းၼၼ်ႉ။ လဝ်ႈၵေႃႈ မၼ်းဢေႇမႃး။ ပိုၼ်းဢိတ်းႁဝ်းၼႆႉ မၼ်း ဢဝ်မႃးလႆႈႁွႆလႆႈဢၢႆၶူၼ်ၼႃႇ မႃးလႆႈ မီးထႅင်ႈဢႃႈ။ မီးယူႇလႄႈ သိုဝ်ႉမႃးၶူၼ်ၵေႃႈ။ ဢႃႈ လူဝ်ႇ လဝ်ႈၼႆႉၵေႃႈ ၵိုတ်းၼႆႉၵေႃႈ ဢဝ်ၵႂႃႇဢႃႈ။ ၵႃႈလမ်းမႃးလႄႈ သႂ်ႇႁွႆၵေႃႈ ၶိုၵ်ႉၵႅၼ်ႇၼႆမႃး။ ၸပ်းလီၼႃႇ ၵေႃႈလႄႈၵေႃႈ ၸူမ်းၼႃႇ။ မႃး ၵႂႃႇတီႈ ၵႃႈလမ်းမႃးၵေႃႈ မၼ်းလႆႈၶိုၼ်း ဢဝ်ဢႃႈ။ ႁႂ်ႈၽိူဝ်ႇလႆႈတိူဝ်ႉမူတ်းတႄႉဝႃႈ။ ဢမ်ႇဝႆႉယဝ်ႉဝႃႈ။ ႁိူၼ်းမၼ်းမီးၵၼ်လၢႆ လၢႆၵၼ်လႄႈ ၵမ်းၼႆႉႁဝ်း ဢိုပ်းၼႃႇ။ မိူဝ်းမႃးၼႄႇ မိူဝ်း မိူဝ်းၼႃႇ မိူဝ်း ၵတ်းဢဝ်ၼႃႇ။